မႂ်ႇသုင်ၶႃႈ။ ဢၼ်ပီႈၼွင်ႉၶဝ်လႆႈႁၼ်ယူႇၼႆႉၵေႃႈ ပဵၼ်လဵၼ်ၶူဝ်းသွင်ႇၶွင်လီ ႁၢင်ႈၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ ႁွင်ႉဝႃႈ လုၼ်ႈသူမ်ၶႂၢမ်းပထၼႃႇ ဢမ်ႇၼၼ် ႁွင်ႉဝႃႈ လုၼ်ႈသူးတွင်းတဵမ်ထူၼ်ႈ ၼႆၶႃႈၼႃႇ။ မီးတွၵ်ႇၶူတ်ႉလိၵ်ႈၶႄႇဝႆႉဝႃႈ လူယႅၼ်ႉ တဵမ်ထူၼ်ႈ မိူၼ်ဢူၵ်းမိူၼ်ၸႂ်ၶႃႈၼႃႇ။ ဢၼ်ၼႆႉပဵၼ်ၼိူဝ်ႉငိုၼ်းၶႃႈ လူင်းယႃသီ သွမ်ႇဢွၼ်ႇ ၼၼ်ႉႁွင်ႉဝႃႈ သီၾႃႉ ၼႆၶႃႈၼႃႇ။ သၢင်ႇၵၢၼ်းသမ်ႉပဵၼ်သီလိူင်မၢၵ်ႇၸွၵ်းၶႃႈ။ ႁၢင်ႈလီသပၢႆႇ သူၺ်ႇငၢမ်း ဢွၵ်ႇတီႈဝတ်ႉသီဢူးမူင်းၶမ်း ၸင်ႇဝတ်ႉၽယဝ်းၶႃႈၼေႃႈ။ မိူဝ်ႈပီ 2568 ၶႃႈ မၢႆတွင်းသၢင်ႈႁူင်းႁဵၼ်းၼႃႇ သၢင်ႈဝတ်ႉသၢင်ႈဝႃးၶႃႈၼေႃႈ။ လဵၼ်လုၼ်ႈၼႆႉ လႆႈဝႃႈပဵၼ်ငၢၼ်းသၢမ်မိတိၶႃႈ ႁဵတ်းဢွၵ်ႇမႃးဢေႇၶႃႈၼႃႇ။ ၼိူဝ်ႉငိုၼ်းလုၼ်ႈၼႆႉ ႁဵတ်းဢွၵ်ႇမႃး 150 လဵၼ်ၶႃႈၼႃႇ။ ၼိုင်ႈၼႂ်း 150 လဵၼ်ၶႃႈ ပဵၼ်လဵၼ်တီႈ 21 ၶႃႈၼႃႇ။ ၼႆႉၼႃႇ ပဵၼ်လဵၼ်တီႈ 21 ႁၢင်ႈလီသပၢႆႇ သူၺ်ႇငၢမ်း ၸိုဝ်ႈလဵၼ်ၵေႃႈ ၶႅမ်ႉၼႃႇၶႃႈ သူမ်ပထၼႃႇ သူးတွင်းတဵမ်ထူၼ်ႈ မိူၼ်ဢူၵ်းမိူၼ်ၸႂ် ၼႆႉ။ ပီႈၼွင်ႉၶဝ် သူၼ်ၸႂ်ၶႂ်ႈပိုင်ႈႁူမ်ႈပိုင်ႈၽွႆး ပႃႇရမီႇၶူးဝႃးပေႃႈသိၼ်ထမ်းႁဝ်းၶႃႈၸိုင် ၼႆႉၶႃႈ ႁပ်ႉပၵၼ်လဵၼ်တႄႉၶႃႈ ၽၢၼ်ႇၵၢၼ်ပုၵ်ႉသဵၵ်ႇသၢင်ႈၸႂ်မႃး သွင်ပွၵ်ႈၶႃႈၼႆႉၼႃႇ။ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ တႅမ်ႈဢၢင်ႈယၢၼ်းသေ လေႃႇလွမ်ၸွမ်းလဵၼ်လုၼ်ႈၼႆႉၶႃႈၼႃႇ။ လူင်ပူႇသီမုၼ်း လႆႈဢၼုၺၢတ်ႈၸတ်းသၢင်ႈၶႃႈ ပဵၼ်တုၼ်ပုၼ်ႁႅင်ႇလၢၼ်ႉၼႃး ႁူမ်ႈပႃးတင်းၶူးဝႃးပေႃႈသိၼ်ထမ်းႁဝ်းၶႃႈ။ မႂ်ႇသုင်ၶႃႈ။